တ္ထု ပရိယတ္တိ သတ္တမ ဌာန စာမေးပွဲ သရၼ်ဝႆႉ ဢီႈလူ ပါဝင်ပြီးတော့ မိမိတို့ တတ်နိုင်တဲ့ဘက်က ပါဝင်ကူညီဆောင်ရွက်ပေးတဲ့အတွက် ဒါ ဘာလဲဆိုလို့ရှိရင် ဒါ သာသနာကို အားပေးတဲ့ကုသိုလ်၊ သာသနာကို ချီးမြှောက်နေတဲ့ကုသိုလ်၊ သာသနာရဲ့ သာသနာပြုကုသိုလ်လို့ ဆိုလို့ရတာပေါ့နော်။ ဒီ စာမေးပွဲတွေ စာသင်ပွဲတွေ ရှိနေမှ စာသင်သားတွေ ရှိမှာလေ။ စာသင်သားရှိမှလည်းပဲ ပရိယတ္တိသာသနာလို့ခေါ်တဲ့ တရားသာသုံးဖို့ မြတ်စွာဘုရားဟောကြားတဲ့ အဘိဓမ္မာ ဆုတောင်းလေးတော့ ဒီပေါ်မှာတော့ ကြားအောင် မကွယ်မပြောက် ရှိနေမှာဖြစ်ပါတယ်။ ဒီလို စာမေးပွဲတွေ စာသင်ပွဲတွေ မရှိဘူးဆိုလို့ရှိရင်လည်းပဲ ဟို စာသင်သား ဒီက ပြန်သွားဖို့ဆိုတာ မဖြစ်နိုင်တော့ဘူး ဟုတ်လား။ ဒီအဲ့ဒါကြောင့် ဘုရားတော် ဆရာကြီး ဆရာကြီးနဲ့လည်း ဒီဆရာကြီးတို့ ဒီလိုတော့ သိပ်ပြီးတော့ မတိုက်တွန်းရဘူး။ စာသင်ကြပါ။ စာသင်ကြပါ။ မတိုက်တွန်းရဘဲနဲ့ ကိုယ့်အသိနဲ့ကိုယ် သာသနာကို ချီးမြှောက်တဲ့စိတ်နဲ့ ကိုယ့်အလိုလို ကိုယ်သင်ကြပါ။ နောက်ပိုင်းကျတော့ ခေတ်က တနည်း ကျောင်းသားဆိုတဲ့စိတ်နဲ့ တရား သီလ သုတ သာသ ပညာ စတဲ့ သူတော်ကောင်းတရားတွေ တဖြည်းဖြည်းနဲ့ အားနည်းလာ။ အားနည်းလာတဲ့အတွက်ကြောင့် ဒီခွင့်လေးတွေ ဦးဇင်းလေးတွေ စာသင်ချင်အောင် စာသင်ချင်လာအောင် ဟုတ်လား။ ဒီသတ္တဗာနဲ့ နော် ဟို ဘောနော် စည်းရုံးပြီးတော့ ဒါ သင်ထားရတာပေါ့နော်။ ဒီလိုပဲ သူတို့သင်လာတဲ့စာတွေ တကယ်တတ်တာတတ် ဟုတ်လား။ ဒီရှင်းစီစာမေးပွဲပုံမျိုးနဲ့ ဒီလိုစာမေးပွဲတွေ စာမေးပွဲတွေ ရှင်းမှပေးမှလည်းပဲ လူတွေ ဝင် စာမေးပွဲဝင်ရောက်ပြီးတော့ ဖြေဆိုကြတယ်။ ဝင်ရောက်ဖြေဆိုပြီး အောင်မြင်တဲ့ပုဂ္ဂိုလ်တွေကတော့ အောင် သူ့အတန်းနဲ့သူ နော်၊ သူ့အတန်းအတိုင်းကို သူ့အတန်းအားဖြင့် ဂုဏ်ပြု ဓမ္မပူဇာတွေ ချီးမြှင့်ဆက်ကပ်လှူဒါန်းကြတယ်။ အဲ့လို ရတနာပါနဲ့ ဒီစာသင်ချင်လာအောင် ကလေးတွေ ဟုတ်လား၊ အမှုသိအောင် မုန်းနဲ့ချော့လို့ပေါ့ ဟုတ်လား။ ဒီစာသင်သားလေးတွေ ပေါ်ပေါက်လာအောင် စာသင်နေတဲ့ စိတ်ကလေးတွေ များလာအောင် ရှိလာအောင် များလာအောင် တိုးပွားလာအောင် ဒီလိုပဲ ပစ္စည်းလေးပါးနဲ့ ဟုတ်လား၊ စည်းရုံးထားတာပဲ။ အဲ့တော့ ဒီသာသနာ့နဲ့ ရှိမှလည်းပဲ ပရိယတ္တိသာသနာဆိုတာ မကွယ်မပြောဘဲနဲ့ ဒါ သင်္ကြန် ပြန့်ပွားနေမှာ ဖြစ်ပါတယ်။ ဘုန်းဘုန်းတို့ မြန်မာသာသနာ့မှာလည်း ဒီလို အိမ်မှာ အကျိုးတယ်လေဆိုတာက ဘုန်းဘုန်းတို့ရဲ့ ဟို ဘုရားနဲ့ပြောတာ သုတ္တမယေတော်မှာ ဘုန်းဘုန်းတို့ရဲ့ ဟို သုံးချက်ရှိတာပေါ့။ နံပါတ် 1 က သာသနာတော်သန့်ရှင်းရေး၊ နံပါတ် 2 ပါ။ သာသနာတော်သန့်ရှင်းရေးအတွက် ဘယ်လို အကောင်အထည်ဖော်ရလဲဆိုလို့ရှိရင် ဒီတရားတော်နဲ့အညီ လိုက်နာကျင့်သုံးမှုမရှိတဲ့ ရဟန်းသံဃာတော်များကို ဝိရိယခုံရုံးပေါ့လေ၊ ဝိရိယခုံတရားရုံးဖွဲ့ပြီးတော့ ဟုတ်လား၊ အပြစ်ပေးတော့ အပြစ်ပေးတာပေးရတယ်။ အပြစ်မရှိလည်းပဲ ပေးရတယ်။ အဲ့လိုပေါ့။ အဲ့တော့ မုဒ္ဒန္တံ လိၵႃႇ။ ဝႆႈသႃ ၸႃႇသဝ်းၶႃႈ ၵုသူဝ်ႇၵူႈပႃး ယႂ်ႇၶႃႈ။ ၶႃႈ ၼပ်ႉယမ်ထိုင် သႃႇဝႃႇမႃႇ မိူင်းမၼ်းတလေး ယတိ သတ်ႉတမပႃႇလ ပဵၼ်သဝ်း ပီၵွၼ်းၶမ်းႁဝ်းၶႃႈ ဝႆႉယႃႇမႃးႁဝ်းၶႃႈ မိူဝ်ႈၼႆႉ တင်းသဵင်ႈ ၵူႈတူၼ်ၵူႈၸဝ်ႈၵူႈပႃး ၶႃႈႁဝ်း မီးမင်ႇၵလႃႇ တူင်ႉတၢင်ႇ ၼပ်ႉယမ်ထိုင် ၵူႈၸဝ်ႈၵူႈပႃးၶႃႈ။ ၼင်ႇႁိုဝ် ဝႆႉႁဝ်း ပရိယတ်ႉတိ သတ်ႉတမပႃႇလ ပဵၼ်သဝ်း ပီၵွၼ်းၶမ်းႁဝ်းၶႃႈ ၼင်ႇႁိုဝ်မၼ်းတေ ပျေႉၸုမ်ႇၵႅမ်ၵူၼ်း ပွင်ႇမႅင်ႇဝႃႈၼၼ် သႃႇၸေႃးၶႃႈ ၵူႈမိူင်းမိူင်း ၸဝ်ႈဢွၼ်ထိုင်မႃး တီႈဝဵင်းမိူင်းပၼ်ႇႁဝ်းၶႃႈသေ မႃး ၸွႆႈထႅမ် ပၼ်ဢေႃးဝႃႇတ ၸွႆႈထႅမ် ၵူႈလွင်ႈလွင်ႈ တႃႇတႅမ်ႈတေႃႇ တႃႇၵူၼ်းၶႆႈ ၵူၼ်းလွင်ႈၵူႈလွင်ႈလွင်ႈ ဢၼ်မီး ယွင်ႈသွင်ၶႃႈႁဝ်းၶႃႈ ၼင်ႇႁိုဝ်မၼ်းတေမီး သဝ်းဢၼုတႃႇၼ သိမ်ႇပီၵွၼ်းၶမ်း ၸဝ်ႈဝၼ်းၼႃႈၽူႈမီး သဝ်းတၵႃႇ တင်းသဵင်ႈလႄႈ သဝ်းတၵႃႇ ၼွင်ႉမၼ်းလႄႈ သၢင်ႈပဵၼ် မူႇပီၵွၼ်းၶမ်းႁဝ်းၶႃႈ ၽူႈၽၢႆႇတၢင်းဢွၵ်ႇတၢင်းသၢၼ်း ၼင်ႇႁိုဝ်မၼ်းတေၸႂ်ႈလႄႈ သႃႇသူႇမိုဝ်း ပွင်ပွင်ၵၼ်ဝႃႈ တၢင်းႁဝ်းၶႃႈ ၵေႃႇမတီႇ ၵူႈလွင်ႈလွင်ႈ သၢင်ႈၵေႃႇမတီႇ သဵင်ႈသဵင်ႈ ၽၢႆႇ ႁဵတ်းသၢင်ႈ သဝ်းလႆႈ ၵူႈတီႈတီႈလႂ်ၶဝ် ဢမ်ႇဝႃႈ ဝေႇယႃႇဝိတ်ႉသ ၵူႈတီႈတီႈ ဢမ်ႇၵႃး သူင်ႇမိုဝ်းၵၼ်သေ ႁဵတ်းမႃး ၼင်ႇႁိုဝ်ပွႆးႁဝ်းၶႃႈ ၸဵမ်ၵူၼ်းၵူႈလွင်ႈလွင်ႈၼၼ်ႉ သႃႇဢွၵ်ႇမႃး ၵႂႃႇၸွႆႈႁဝ်းၶႃႈ ႁႅင်းငိုၼ်း ႁႅင်းၺၢၼ်ႇ ႁႅင်းတူဝ်တင်းသဵင်ႈ ၶႃႈႁဝ်း တၢင်ႇၵေႃႇမတီႇသေ ၵွပ်ႈၸႂ် တၢင်ႇၸိူင်ႉၼႆတႄႉတႄႉၶႃႈ။ ၵွပ်ႈပိူဝ်ႈ ပွႆးပီၵွၼ်းၶမ်းႁဝ်းၶႃႈ ပဵၼ်ပွႆးယႂ်ႇပွႆးလူင် ပဵၼ်မိူင်းဢွၼ်ႇ တေတႃႇမိူင်းပၼ်ႇႁဝ်းၶႃႈၼႆႉ မၼ်းဢမ်ႇမီးတဵမ်ထူၼ်ႈ တီႈၵိၼ်တီႈၼွၼ်း ဢမ်ႇပျေႉၸုမ်ႇၼႆလႄႈ ႁဝ်းၶႃႈ တၢင်းၵေႃႇမတီႇႁဝ်းၶႃႈ မၼ်းတေမီးတီႈယုပ်ႈယွမ်းသေ ၼႆ သႃႇဢဝ်ထိုင်မႃး မိူင်းပၼ်ႇႁဝ်းၶႃႈ တီႈၵူႈတၢင်း ဢဝ်ပွႆႇဝၢင်း ၶွင်လၢၵ်ႈႁဝ်းၶႃႈ ၵေႃႇမတီႇမိူင်းပၼ်ႇႁဝ်းၶႃႈသေၵမ်း ၼႆၵေႃႈႁဝ်းၶႃႈ ဝၢင်းၶွင်ၶႃႈ။ ပၢင်ပွႆး သတ်ႉတမပႃႇလ ပဵၼ်ၸဝ်ႈ ပီၵွၼ်းၶမ်းႁဝ်းၶႃႈၵေႃႈ ပီယၢဝ်းၶႃႈ တမိူဝ်ႈ ၽြႃးၸွမ်းမႃး မိူင်းထႆး ႁဝ်းၶႃႈ ႁဵတ်းပွႆးႁပ်ႉတွၼ်ႈမႃး ႁဵတ်းသၢင်ႈမႃး ၵူႈတီႈ ၼင်ႇႁိုဝ်တေပဵၼ်ပၢင်ပွႆးႁဝ်းၶႃႈၼၼ်ႉ တမိူဝ်ႈၵႂႃႇထိုင် 7 ဝၼ်း သုဢဵၼ်ႁႅင်း သုငိုၼ်း သုမႆႈ ဢေႃႈ ၵႃႈႁဵတ်းသၢင်ႈမႃး ၵူႈလွင်ႈလွင်ႈ။ ယဝ်ႉ ႁဝ်းမႃးထူပ်းၵၼ်ၼႃႈ။ ႁဝ်းၶႃႈဝႃႈ ပိုၼ်းမိူင်းပၼ်ႇပဵၼ်မႃးၸိူင်ႉႁိုဝ် မီးသင်လၢႆလၢႆ လွင်ႈယူႇလွင်ႈသဝ်း ပႃးၸဵမ် ပိုၼ်းၸဝ်ႈၾႃႉၸိူဝ်းၼႆႉ တွၼ်ႈၼင်ႇ ပီႈၼွင်ႉမိူင်းပၼ်ႇႁဝ်းၶဝ် ၼင်ႇၵၼ်ၵူၺ်း မၢင်ၵေႃႉၵေႃႈ သမ်ႉၸမ်ယင်းႁူႉသေၵွၵ်းၵေႃႈ မီးတင်းၼမ်ၼေႃႈ။ ပႃးၸဵမ်ဢိၵ်ႇပႃး ၶူးၸၢႆးမူးႁဝ်းၶႃႈ ၶူးၸၢႆးမူး ၽႂ်ၽႂ်ၵေႃႈ ယၢမ်ႈယိၼ်းၸိုဝ်ႈဝႃႈ ၸၢႆးမူး မေႃသွၼ်ႁူၺ်ႈၸွႆး ပဵၼ်ၵူၼ်းမိူင်းပၼ်ႇ။ ၵူၺ်းၵႃႈ ၵိုတ်းထႅင်ႈတင်းၼမ် ဢၼ်ႁဝ်းၶႃႈႁဵတ်းႁွင်ႈၼႆႉ ပိူၼ်ႈႁဵတ်းမီးမႃးတူၺ်းတင်းၼမ်ဝႃႈ ဢေႃႈ ၸၢႆးမူၼ်းဝႃႈ ပဵၼ်ၵေႃႉၼႆႉႁႃႉၼႆ ၶေႃႈၵႂၢမ်းဢၼ်ၼႆႉၵေႃႈ တိုၵ်ႉလၢတ်ႈထႅင်ႈၼမ်ၼမ်ယူႇ။ မၢင်ၵေႃႉ ယၢမ်ႈယိၼ်းၵႂၢမ်းၵူၺ်း ၵူၺ်းၵႃႈ လွင်ႈပိုၼ်းလိုၵ်ႉလိုၵ်ႉ ၶူးၸၢႆးမူၼ်းၵေႃႈ ဢမ်ႇပေႃးလႆႈႁူႉၵၼ်ၼႆၶႃႈၼေႃႈ။ ယဝ်ႉ လိူဝ်သေၼၼ်ႉၵေႃႈ လွင်ႈၼႃႈတႃၶူးၸၢႆးမူၼ်းပဵၼ်ႁိုဝ်ၼႆၵေႃႈ ဢမ်ႇပေႃးသူႈလၢတ်ႈယၢမ်ႈလႆႈႁၼ်ၵၼ် ၵေႃႈလႆႈမႃးလဵပ်ႈႁဵၼ်းႁူႉၵၼ် ၼႂ်းႁွင်ႈၼႆႉ ပိုၼ်းၼႆႉ ဢၼ်ၼႆႉ။ ဢိထ လေႃးၵေႇ ၸမ်တီႈၼႂ်းလေႃးၵၵုင်ႇၵၢင်လူင်ၼႆႉ တႁရႃႇဝႃႇ ၸိူဝ်းဢၼ်ဢႃႇယုလဵၵ်ႉၼွႆႉယူႇၼၼ်ႉလႄႈသင် မၸ်ႉၸျိမႃႇဝႃႇ ၸိူဝ်းဢၼ်ဢႃႇယုႁွတ်ႈထိုင်ပၢၼ်ၵၢင်ၼၼ်ႉလႄႈသင် ဝုတ်ႉထဝႃႇ ၸိူဝ်းဢၼ်ဢႃႇယုယိုၼ်းယၢဝ်းၶၢဝ်းႁိုင်ၸိူဝ်းၼၼ်ႉလႄႈသင် မရၼထမ်ႇမ ဢၼ်ဝႆႉလွင်ႈလူၺ်ႈတၢင်းတၢႆၼၼ်ႉ ဢၼတ်ႉတိတႃႇ ဢမ်ႇလွတ်ႈၵၢင်ယၢၼ်လႆႈၼႆ ၸွမ်းၼင်ႇထမ်းတြႃး ၽြႃးပဵၼ်ၸဝ်ႈႁေႃးမႃးၸိူဝ်းၼႆႉ ဢၼ်ပဵၼ်ၶူးမူး ႁွင်ႉဝႃႈ မေႃသွၼ်ႁူၺ်ႈၸၢႆး ၽူႈႁွင်ႉၽဵင်းၵႂၢမ်းၸိုဝ်ႈသဵင် ၸၢႆးမူး ဢႃႇယုတူၼ်ႈထိုင် 36 ၼေႃႈ 34 ဢႃႇယုတူၼ်ႈထိုင် 34 လႄႈ လႆႈလူႉႁၢႆတၢႆၵႂႃႇ မိူဝ်ႈပူၼ်ႉမႃး 1994 ၼၼ်ႉလႄႈ တူၵ်းတီႈၸၢႆးလႆႈၶႂ်ႈဢဝ်တီႈလီ တူၵ်းတီႈၶီလႆႈၶႂ်ႈဢဝ်တီႈၽၢၵ်ႇ တူၵ်းတီႈယၢၵ်ႈလႆႈၶႂ်ႈဢဝ်တီႈၶႅၼ်းၸႂ်ၼႆ တူၵ်းတီႈမႃးႁဵၼ်းလူႁဵၼ်းတၢၼ်းပၼ် ၽွင်းမိူဝ်ႈပွႆးပီၵွၼ်းၶမ်း ပရိယတ်ႉတိသတ်ႉထမပႃႇရၵႅၼ်ႇၸဝ်ႈ တီႈဝဵင်းမိူင်းပၼ်ႇၼႆႉ ဝႃႈၸိူင်ႉၼႆ တေမႃးႁဵၼ်းလူႁဵၼ်းတၢၼ်းပၼ်ၼႆၵေႃႈ တူၵ်းတီႈၸၢႆးလႆႈၶႂ်ႈဢဝ်တီႈလီ တူၵ်းတီႈၶီလႆႈၶႂ်ႈဢဝ်တီႈၽၢၵ်ႇ တူၵ်းတီႈယၢၵ်ႈလႆႈၶႂ်ႈဢဝ်တီႈၶႅၼ်းၸႂ် ႁဵၼ်းလူႁဵၼ်းတၢၼ်းပၼ်ၼႆ လႆႈႁူႉဢၼုၸူမ်း သႃႇထု ဢၼုမေႃးတၼႃႇဢဝ်သေယဝ်ႉ ပေႃးၼင်ႇတၢင်းဝႆႈတၢင်းၵိၼ်တၢင်းယႅမ်ႉ ဢၼ်ၶႅမ်ႉဢၼ်လီ ပဵၼ်မႃးတၼ်းတီႈ တီႈယူႇတၼ်းသဝ်း ဢၼ်ၶႅမ်ႉဢၼ်လီ ပဵၼ်မႃးတၼ်းတီႈ ၽီၵေႃႈၼႃႇ လႆႈတၢင်ႇပွႆးလႆႈလီလီငၢမ်းငၢမ်းသေယဝ်ႉ တင်းသၢင်ႈဝႃႈၼႃႈလင်ၼႆႉ ဢဝ်ၼႃႈသၢင်ႈၵၢင်သေ ပႄႇသီႇပိူင် ၵပ်းသၢမ်ပိူင် ႁဵင်းၵပ်းပႅတ်ႇပိူင် ၶဵၼ်လူင်ႁႃႈပိူင် ဝိပိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေ တင်ႈတႄႇဝၼ်းမိူဝ်ႈၼႆႉၵႂႃႇ မိူဝ်းၼႃႈ ႁဵတ်းသင်ၵေႃႈသင် တေႃႇၵေႃႈသင်ၵေႃႈ ႁႂ်ႈမၢၼ်ႇသၢင်ႈတၢၼ်း လႆႈယဵၼ်ၶိုၼ်ႈ လႆႈၸိုၼ်ႈၵူႈမိူဝ်ႈ လႆႈသႂ်ၵၼ် ႁႂ်ႈယူႇလီမီးငိုၼ်း ႁႂ်ႈယူႇယၢဝ်းယိုၼ်း ႁႂ်ႈဢၢင်ႈလီၵိုၵ်းပိုၼ်း ႁႂ်ႈၼၼ်ႉလႆႈထမ်းတိုၼ်းသေ လေႃးၵီႇမင်ႇၵလႃႇ လေႃးၵုတ်ႉတရႃႇမင်ႇၵလႃႇ လေႃးၵီႇၽွၼ်းလီ လေႃးၵုတ်ႉတရႃႇၽွၼ်းလီ သွင်ၼႃႈသွင်ၽၢႆႇ ဝႆႈတိုဝ်းၽၢႆႇလႂ် လႆႈတဵမ်ထူၼ်ႈထူၼ်ႈၸႂ် လႆႈမူၼ်ႈလႆႈၸွမ်း ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ဝေႇယႃႇဝိတ်ႉသ ၵႂႃႇဝၼ်းတႃႇမိူဝ်းၼႃႈ ဢိင်ပိုင်ႈမိူၼ်ငဝ်း တႃႇၼ သီႇလ ၽႃႇဝၼႃႇ ဝေႇယႃႇဝိတ်ႉသ သၵ်ႉၵေႃႇ လႆႈသၢင်ႈႁၢင်ႈဝွင်ႈဝႆႉၼႆသေ ႁႂ်ႈလႆႈဢွၼ်ၼွၼ်းထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ သိူဝ်းသႃႇ တီႈၵတ်းတီႈယဵၼ် တီႈဢၼ်ဢမ်ႇမီးၽေးၶဵၼ် ဢမ်ႇၸႂ်ႈယိူင်းဢၢၼ်း ယႃႇႁၢင်ႈ ယႃႇႁႅၵ်ႈ ယႃႇၵတ်း ယႃႇၵၢၼ်း ၵူႈၶိင်း ၵူႈၼၢႆး ၵူႈယိင်း ၵူႈၸၢႆး ၸဵမ်ၵေႃႉလိပ်း ၵေႃႉတၢႆ ၵေႃႉႁၢႆ ၵေႃႉယင်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢႁင်ႇ ၽၼ်ႇတေႇ တိသရၼ ဢေႃႈ ၵိၼ်ၵႂႃႇ။ သႃႇထု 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 သႃႇထု။ ဢေႃႈ တီႈၶႃႈ ဝၼ်းမိူဝ်ႈၼႆႉ ယၢမ်းသႂ် လိူၼ် 6 မႂ်ႇလႆႈ 11 ၶမ်ႈ ငဝ်းၸမ်ယွင်ႈၵိၼ် ဢၵိင်ႇယႃႈၵိင်ႇၺၢတ်ႈ ဢယႃႈၵိင်ႇတိူင်း ယင်းၶမ်းမိူင်းပၼ်ႇ တင်ႈတႄႇမီးသေပွႆး ပီၵွၼ်းၶမ်းႁဝ်းၶႃႈ ဝႃႈၸိူင်ႉၼႆတီႈၶႃႈဢေႃႈ။ ဢေႃႈ တီႈၶႃႈ ၵႃႈၼႆႉ ပၢင်ပွႆး တႅမ်ႈတွပ်ႇၵူၼ်းၶႆႈ တီႈပရိယတ်ႉတိသတ်ႉထမ်ႇမပႃႇရၵႅၼ်ႇၸဝ်ႈ လူင်ဝဵင်းမိူင်းပၼ်ႇ ပွၵ်ႈၵမ်း 50 ပီတဵမ် မႃးၸိူင်ႉၼႆ တေပဵၼ်ပီၵွၼ်းၶမ်း မႃးၸိူင်ႉၼႆတီႈၶႃႈဢေႃႈ။ ဢေႃႈ ထိုင်ၼႆယၢမ်းၼႆႉ ႁဝ်းၶႃႈ တၵႃႇဢမျႃးတင်းသဵင်ႈ မီးသေၶေႃႈလူႇဝႃႈ တၢင်းၶၼ်ၼမ်ႉသွမ်းပၼ် ၵႃႈပေႃးတီႈထမ်ႇတေႃႇၽြႃးပဵၼ်ၸဝ်ႈ တြႃးတေႃႇၸဝ်ႈသင်ႇၶႃႇ တေႃႇၸဝ်ႈတိႁိၼႃႇ တေႃႇၸဝ်ႈမျၢတ်ႈသၢမ်ပႃး တေပဵၼ်ပွႆးၵၼ်ႇတူဝ် ဢၼ်ပဵၼ်ၺႃႇတိၶဝ်ၸဝ်ႈ ႁူႉႁၢႆတၢႆၵႂႃႇ ၸိူင်ႉၵႃႈထိုင်ၵုမ်ႇၼုၵ်ႉၵႂႃႇ ဝႃႈၸိူင်ႉၼႆတီႈၶႃႈဢေႃႈ။ ပီႈၸၢႆးမူး ဢၼ်ၸိူင်ႉၵႃႈထိုင်ၼုၼ်ႉၼၼ်ႉ တေႁဵတ်းပဵၼ်ပၢင်သွမ်းၵူဝ်ႇၸႃးပႃးၼႆၵေႃႈ လႆႈဝႃႈတီႈၶႃႈ။ ထိုင်ၼႆယၢမ်းၼႆႉ ၸင်ႇလႆႈပၢင်းဢဝ်သင်ႇၶႃႇတေႃႇၸဝ်ႈ ၵျႃႉၶေႃးတီႈထမ်ႇတေႃႇ ႁူင်းထမ်းထွမ်ႇတြႃး သေယဝ်ႉတီႈၶႃႈလႄႈ ပီႈၼွင်ႉထမ်ႇမဝေႇသူၺ်ႇႁဝ်းၶႃႈ ၼွၵ်ႈမိူင်းၼႂ်းမိူင်း တင်းသဵင်ႈ ၶႅၼ်းတေႃႈ ၵႂႃႇမႃးႁူမ်ႈၵိၼ်ႁူမ်ႈလူႇ ႁူမ်ႈသႃႇထု ႁူမ်ႈႁဝ်းၶႃႈ တဵမ်မၼ်း ၼႂ်းဢေႇၵ တဵင်ႇသ တူင်ႇသေႇ တပုင်ႇ 31 ၶူင်း မိူင်းၽီ မိူင်းသၢင် မိူင်းၵူၼ်း ဝေႇၼေႇယ တုၵ်ႉၶိတ သုၶိတ ၸၢၼ်ႈၵႂႃႇမႃး ၶႅၼ်းတေႃႈ ၵႂႃႇမႃးႁူမ်ႈ မႃးႁွမ်း မႃးထၢမ်ဢဝ်ၵုသူဝ်ႇ လူၺ်ႈႁဝ်းၶႃႈ ဝႃႈၸိူင်ႉၼႆၶႃႈ။ ၸၢၼ်ႈၵႂႃႇမႃးလႄႈ ၶႅၼ်းတေသႃႇထု ဢၼုမေႃးမႃး တီႈလႂ်တီႈၼၼ်ႈမႃးၼႆ တီႈၶဝ် ဢေႃႈ ႁဝ်းၶႃႈ တင်းသဵင်ႈ ပေႃးယူႇသေ မႅၼ်ႈလူ တီႈၵေႃႈ ပူႇၸေႃႇၵၼ်ၵေႃႈ တြႃးမျႃႉ တြႃးမျႃႉ သင်ႇၶႃႇတေႃႇၸဝ်ႈမျႃႉ တိၼႃႇတေႃႇၸဝ်ႈမျႃႉ သၢမ်ပႃး ယွၼ်းထၢမ် တၼ်ႇႁႃႇ ၵုင်ႇ သၢမ်ပႃး ပိၼ်ႇၸသီႇလ ႁႃႈပႃး ဢႃးလူင်း ႁဝ်းၶႃႈ ပေႃးမၼ်းၵၼ်ႇတေႃးတီႈၶႃႈ။ သႃႇထု သႃႇထု သႃႇထု။ ပုတ်ႉထင်ႇ ပူႇၸေႇမိ၊ ထမ်ႇမင်ႇ ပူႇၸေႇမိ၊ သင်ႇၶင်ႇ ပူႇၸေႇမိ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇမင်ႇ ၶႃႈ။ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ တုတိယမ်ပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ တုတိယမ်ပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ တုတိယမ်ပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ တုတိယမ်ပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ တတိယမ်ပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ တတိယမ်ပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ တတိယမ်ပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ တတိယမ်ပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တိသရၼၵမနံ ပရိပုၼ်ႇၼံ။ ပႃႇၼႃႇတိပႃႇတ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယမတ်ႉသပမႃႇတထႃႇၼ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သႃႇထု သႃႇထု။ ဢေႃး တိၵႃႇၵႃႇ ၵဝေႇၵတၵႃႇ ထုၵ်ႉၵၢၼ်သြႃႇၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ၶႅၼ်းတေႃႈ ပေႃးသမ်ႉမဵတ်ႉတႃႇပၼ် ၵႃႇထႃႇတေႃႇမၼ်းတၢင်းတေႃႇ တိတိဝ မတ္တန္တိတော သုခံ သုပရိသုတ်ႉထေႃး သဗ္ဗပံ ကိဉ္စိ န ပဿတိ ဧဝမန္တိ ဂုဏုပိတံ ပရိတ္တံ တမနမဟေ ကရဏီယမတကုသလေန ယန္တသနပတံ ပိသမိဉ္ဇာ သက္ကော သုဇာသု သုဇာသု ပဇာသဇာ မုဒု အနတိမာနီ သန္တေသကော သ သုပရော သ ပကိစ္စော သ သလဢုက္ကႁုတိ သန္တေန္တရိယော သ နိပကော သ အပ္ပကပော ကုလေသ န နုက္ခိတော နသ ဂုတ္တမသရိ ကိဉ္စိ ယေန ဝိညူ ပရယုဝတိယုံ သုခိနော ဝါ ခေမိနော ဟောန္တု သဗ္ဗသတ္တာ ဘဝန္တု သုခိတ္တာ ယေ ကိဉ္စိ ပႃႇၼဘူတတိ တတဝ ထႃႇဝရ နဝသေသ ဒီဃဝယမန မဇ္ဈိမ ရစ္ဆၵ ၼုၵတုလ တိဋ္ဌႃဝယေဝ တိဋ္ဌယေဝ တူရေ ဝသန္တိ ဝိတူရေ ပုရဝသမဝတိယ သဗ္ဗသတ္တာ ဘဝန္တု သုခိတ္တာ န ပရော ပရံ နိဂုပ္ပေထ နာတိ မညေထ ကတသေၼ ကိဉ္စိ ယ ရောဇနာ ပရိၵႃႇသေၺ နိညမညႃႇထ တုက္ခမသေယ မၼေယတနိယံ ဗုဒ္ဓမေတံ ဧကဗုဒ္ဓမနုရက္ခေ ဧဝံပိ သဗ္ဗဗုတေသု မနသံဝယပရိမႃႇၼံ မိတင်သ သဝရသမိ မနသံဝယပရိမႃႇၼံ ဥဒ္ဒန္တော သ သုတိသ အသမၼ အဝေရမသမ္ပတံ တိဋ္ဌံ သရဏိသိဏော ဝတနော ယဝတသ ဝိတမိတော ဧတံ သတိံ သတိယံ ဘဝမေတံ ဝိဟရမိ ဓမ္မာဟု တိဋ္ဌံသ အနုပကမ သီလဝါ တသနေန သမ္ပန္နော ကာမေသု ဝိနယ ကေတနံ ဣသ တဝ သေယ ပုဏ္ဏရေတိ ဣတိပိ သော ဘဂဝါ အရဟံ သမ္မာသမ္ဗုဒ္ဓော ဝိသမ္ပလံ။ သႃႇထု သႃႇထု သႃႇထု။ ဢေႃႈ တီႈၶႃႈ ၶႃႈႁဝ်း ၶႃႈတၵႃႇ တင်းတူဝ်ၸဝ်ႈတၼႃႇ တင်းသဵင်ႈ တေလႆႈၶႅၼ်းတေႃႈ ၸဝ်ႈၸဝ်ႈၶႃႈ ၸဝ်ႈသုၶမၶႃႈ ၶႅၼ်းတေႃႈ မီးတၢင်းၵရုၼႃႇ မုတိတႃႇ ပဵၼ်မူႇၸူဝ်ႇတြႃးသေလႄႈ မူႇတြႃးတေႃႇၶႅၼ်းၸဝ်ႈၼၼ်ႉ မူႇလႂ်တူၺ်းလႂ်သေ မႃးဝႃႈ ၶႅၼ်းတေႃႈ ၽူႈသၢင်ႈမဵတ်ႉတႃႇ ၼိူဝ်တၵႃႇမႄႈ တင်းသဵင်ႈသေၵမ်း တီႈၶႃႈဢေႃႈ။ ၵမ်ႇတိၼ ဝိသုတ်ႉထိမၵ်ႉၵ ထၵထႃႇ ဝႃႈဝႆႉ ၸီဝိတံ ပျႃတိၵႃလေႃး သ တေႁ ၼိၵ်ႉၶေပနံ ၵတိ ပိၼ်ႇၸေတေ ၸီဝ လေႃးၵသမိင်ႇ ဢၼိမိတ်ႉတႃႇ ၼ ၼႃႇယရေႇ ၼႆႉ ဢၼ်လေႃးၵၶူင်းၵၢင် တီႈၼႂ်းၵူၼ်းႁဝ်း ဢၼ်ႁဝ်းဢမ်ႇႁူႉလႆႈ ထႃႈဢၼ်တၢင်းၼၼ်ႉ ဢၼ်ႁဝ်းဢမ်ႇႁူႉလၢမ်းႁူႉလႆႈဝႆႉၼၼ်ႉၼႆႉ မၼ်းမီးဝႆႉ ႁႃႈဢၼ်ၼႆႉၼႃႇ။ ၼႂ်းႁႃႈဢၼ်ၼၼ်ႉ ပဵၼ်ဢီႈသင်ၼႆ မၢႆၼိုင်ႈ ၸီဝိတိၼ်ႇၸ ၵူၼ်းႁဝ်းၼိုင်ႈၵေႃႉၼႆႉ ဢႃႇယုတေယိုၼ်းယၢဝ်း လၢႆသိပ်းလၢႆသၢဝ်း တေယိုၼ်းယၢဝ်းၵႃႈႁိုဝ်ၼႆ ဢၼ်ၼႆႉ ၽႂ်ၵေႃႈဢမ်ႇလၢမ်းႁူႉလႆႈသေၵေႃႈ ၼႆႉပဵၼ်မၢႆၼိုင်ႈ ၸီးဝိတ်ႉတိၼ်ႇသႃႇ။ ၸိူင်ႉၼၼ် သူၵေႃႈႁဝ်းဢႃႈ ၼႆၵေႃႈ ႁဝ်းဢႃႇယုတေယိုၼ်းယၢဝ်းၵႃႈႁိုဝ် ႁဝ်းတေယူႇထိုင်လၢႆပီလၢႆလိူၼ် ဢၼ်ၼႆႉ ၽႂ်ၵေႃႈဢမ်ႇပႆႇႁူႉလႆႈၵူၼ်းၼေႃႈ။ မိူဝ်ႈလႂ်ဝႃႈမၼ်း သၢႆၸႂ်မၼ်းၶၢတ်ႇၵႂႃႇ ဢႃႇယုမၼ်းထိုင်ၵႃႈၼႆႉၼႆ ႁဝ်းၸင်ႇတေႁူႉလႆႈ။ မိူၼ်ၼင်ႇ မေႃၵႂၢမ်းႁဝ်း မေႃသွၼ်ႁူၺ်ႈၸႂ်ၸႂ်မူႇၼႆၵေႃႈ မၼ်းတေယူႇၵႂႃႇ ဢႃႇယု 30 ပၢႆသီႇၼႆၵေႃႈ မၼ်းၵေႃႈဢမ်ႇႁူႉၵေႃႈ ၵူၼ်းတင်းလၢႆၵေႃႈဢမ်ႇႁူႉၵေႃႈ ၵူၺ်းၵႃႈ မၼ်း မိူဝ်ႈမၼ်းလူႉႁၢႆတၢႆၵႂႃႇၵေႃႈ ဢေႃႈ မၼ်းသဵင်ႈၵႂႃႇယဝ်ႉၼႆ ၸင်ႇတေလၢမ်းႁူႉလႆႈ။ ၵူၼ်းမၢင်ၸိူဝ်း ပေႃးထူၺ်ႈၸႂ်ၵေႃႈ ဝႃႈၶုၼ်ၶိုၼ်ႈၽိုတ်ႉၽိုတ်ႉဢႃႈ မေႃယႃၵေႃႈတီႈႁူင်းယႃၵေႃႈဝႃႈ မၼ်းလႆႈယဝ်ႉ သူဢဝ်မိူဝ်းလႃႈ။ ပေႃးၸိုင်ဝႃႈ ဢဝ်မိူဝ်း ထၢင်ႇဝႃႈတေသဵင်ႈဢဝ် သမ်ႉသဵင်ႈ ဢၼ်ၶိုၼ်းယူႇလီ ၶိုၼ်းယူႇၵႂႃႇယၢဝ်း ဢႃႇယုယၢဝ်းၵေႃႈ မၼ်းၸင်ႇမီးၼေႃႈ။ ၵူၼ်းႁဝ်း ဢႃႇယုတေယူႇယိုၼ်းယၢဝ်းၵႃႈႁိုဝ် မၢႆၼိုင်ႈ ဢၼ်ၼႆႉ ႁဝ်းဢမ်ႇႁူႉလႆႈ ၸီးဝိတ်ႉတိၼ်ႇသႃႇ။ မၢႆသွင် ပျႃႇတိၼ်ႇသႃႇ ႁဝ်းသမ်ႉတေတၢႆၶိင်ႇၶႃႈ တေတၢႆယွၼ်ႉပိူဝ်ႈ ယေႃးၵႃႇတၢင်းပဵၼ်ဢီႈသင်ၼႆ ဢၼ်ၼႆႉၵေႃႈ ႁဝ်းဢမ်ႇလၢမ်းလႆႈ။ ႁဝ်းဝႃႈႁဝ်းပဵၼ်ဝႆႉ တၢင်းပဵၼ်ဢၼ်ၼႆႉ ၵေႃႈၼႆႉတေတၢႆၵွပ်ႈတၢင်းပဵၼ်ဢၼ်ၼႆႉလူးၼႆ သမ်ႉဢမ်ႇၸႂ်ႈ။ သမ်ႉဝႃႈတၢႆၵွပ်ႈတၢင်းပဵၼ် ဢၼ်မုင်ႈမွင်းတၢင်းပဵၼ်တၢင်ႇလွင်ႈၵေႃႈ မၼ်းၵေႃႈၸၢင်ႈပဵၼ်။ ပျႃႇတိၼ်ႇသႃႇၼႆႉ ႁဝ်းတေတၢႆယွၼ်ႉပိူဝ်ႈ ယေႃးၵႃႇတၢင်းပဵၼ်သင်ၼႆၵေႃႈ ဢမ်ႇႁူႉလႆႈဝႃႈ ၸီးဝိတံ ပျႃႇတိၵရေႃးၸ သမ်ႉ ၶုင်ႇလႂ် ၶူင်းလႂ် ဢၼ်ၼႆႉၵေႃႈ ဢမ်ႇႁူႉလႆႈၼႆႉ။ ဢၼ်ၼၼ်ႉ လေႃးၵၼႆႉ ႁဝ်းဢမ်ႇႁူႉလႆႈၼႆႉ။ မၼ်းမီးႁႃႈပိူင်ၼႆႉၼေႃႈ။ ဢႃႇယုတေယၢဝ်းတၢၼ်ႇလႂ် တေတၢႆယေႃးၵႃႇ တၢႆၵွပ်ႈယေႃးၵႃႇသင် တေတၢႆၶိင်ႇၶၢဝ်းယၢမ်းလႂ် တေတၢႆတီႈလႂ် တၢႆယဝ်ႉတေၵႂႃႇတီႈလႂ် ႁႃႈဢၼ်ၼႆႉ ၽႂ်ၵေႃႈဢမ်ႇလၢမ်းႁူႉလႆႈၶႃႈ။ ဢၼ်ႁဝ်းႁူႉလႆႈ ဢၼ်ၼိုင်ႈတႄႉ ပေႃးတေ တီႈၼႂ်းဢၽိၺ်ႇၺႃႇသုတ်ႈၼၼ်ႉ ၼေႃႈ ၸီဝိတံ ဢတုဝံ မရဏမေတုဝံ ၸီဝိတံ ဢတုဝံ မရဏမေတုဝံ တၢင်းတၢႆ တၢင်းတီႈတူဝ်ၵဝ်ၼႆႉ တုဝံ မၼ်းမီးဝႆႉ မၼ်ႈမၼ်ႈၵိုမ်းၵိုမ်းယဝ်ႉႁေႃႈ။ ၸီဝိတံ ဢတုဝံ ဢႃႇယုသၢႆၸႂ်ၵဝ်ၼႆႉ ဢမ်ႇမၼ်ႈၵိုမ်းႁေႃႈၼႆ တႄႉမၼ်းမီးဝႆႉၸိူင်ႉၼႆၼေႃႈ။ ၵူၼ်းႁဝ်းသူၵေႃႈ ႁဝ်းဝႃႈ ၽႂ်ၵေႃႈ ၸိူင်ႉၼႆ ၵႂၢမ်းသြႃႇၵွႆးၶမ်း လဵၵ်းတႅမ်ႈမႃး ႁူႉၵိူတ်ႇၵေႃႈၵႃႈႁူႉတၢႆ ဢၼ်ဝႃႈၼၼ်ႉၼေႃႈ။ ႁူႉၵိူတ်ႇၵေႃႈၵႃႈႁူႉတၢႆၼေႃႈ။ ၵူၼ်းႁဝ်းပေႃးမီးဢၼ်ၵိူတ်ႇၵေႃႈႁူႉၵႃႈမၼ်းတၢင်းတၢႆၼၼ်ႉၼႃႇ မၼ်းၵေႃႈတေလွတ်ႈႁူဝ်ၽႂ်ၼႆ သူၵေႃႈဝႃႈၵေႃႈလႆႈပွင်ႇၸႂ်။ ၸိူဝ်းဢၼ်လူႉႁၢႆတၢႆၵႂႃႇၼၼ်ႉၼႆၵေႃႈ ၶဝ်ၵေႃႈႁေႃးတြႃးၼႄပၼ်ႁဝ်းၵႂႃႇ ၼၼ်ႉပဵၼ်တြႃးသင် တြႃးသဵင် တြႃးဢမ်ႇသဵင် ပွင်ႇဝႃႈတြႃးသဵင်ဢမ်ႇဢွၵ်ႇ ၶဝ်ႁေႃးပၼ်ႁဝ်း မိူၼ်ၸိူင်ႉၽူႈၸၢႆးမူး ၸိူင်ႉၼင်ႇၵဝ်လႆႈတၢႆၵႂႃႇ ၸိူဝ်းၸိူဝ်းၸိူဝ်း ၵမ်ႈၽွင်ႈၵေႃႈတေၸၢင်ႈတၢႆၼႃႇ မိူၼ်တင်းမၼ်းႁေႃးတြႃးပၼ်ႁဝ်း ၵူၼ်းႁဝ်း ၽႂ်ၽူႈလႂ်သေဢမ်ႇဝႃႈ ၶႂ်ႈယူႇဢႃႇယုယၢဝ်း ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်းၼႃႇ။ ၸိူဝ်းမႃးထွမ်ႇတြႃးၸိူဝ်းၼႆႉ ပႃးၸဵမ်ၸဝ်ႈၶဝ်ၸိူဝ်းၼႆႉ ပႃးၸဵမ်ၽူႈႁေႃးတြႃး ၵေႃႈၶႂ်ႈဢႃႇယုယၢဝ်းၵေႃႈ ၽႂ်ၵေႃႈ လူဝ်ႇဝဵၼ်ႉၼၼ်ႉ သီႇမဵဝ်းၵူၺ်းဝႃႈၼႆ တွင်းဝႆႉၼႆၼေႃႈ။ တၢင်းၵိၼ်လၢႆမဵဝ်း သီႇမဵဝ်း။ မၢႆၼိုင်ႈ ဢၼ်ဢမ်ႇမႅၼ်ႈဝႃႈ။ မၢႆၼိုင်ႈၼႆႉဢီႈသင် ဢၼ်မႅၼ်ႈၼႆႉ ႁဝ်းသမ်ႉၵႂႃႇ ၶႂ်ႈၵႂႃႇၵိၼ်ယူႇတိၵ်းတိၵ်း သိုဝ်ႈတႄႉ မၼ်းမႅၼ်ႈႁဝ်း ဝၢၼ်တီႈသူပ်း ၶူပ်းတီႈတွင်ႉ ၶူပ်းတီႈတူဝ် ၼႆ ပေႃးၵိၼ်ဢၼ်မႅၼ်ႈၵေႃႈ ဢႃႇယုပွတ်း တွင်းတေပွတ်း ဢၼ်မၼ်းမႅၼ်ႈၵေႃႈဝႃႈ ၵိၼ်ၼႄႇ ဢၼ်ၼႃႇ ဢၼ်ၼႆၵေႃႈ ၵိၼ်ႁႂ်ႈဢိမ်ႇ ဢွၵ်ႇဢႅတ်ႇႁႂ်ႈဢိမ်ႇၼႆၵေႃႈ ၼႆၵေႃႈ ဢၼ်ၼႃႇၼႆၵေႃႈ ႁဵတ်းႁႂ်ႈႁဝ်းဢႃႇယုပွတ်း ၼေႃႈ။ ဢၼ်ဢမ်ႇမႅၼ်ႈႁဝ်း ဢၼ်သဵၼ်ႈလၢႆ ဢၼ်ဢႃႇၼႃႇ ထႅင်ႈဢၼ်ၼိုင်ႈသမ်ႉ ဢၼ်ၶိုတ်းၵၢပ်ႈ တၢင်းၵိၼ်ဢၼ်ၶိုတ်းၵၢပ်ႈ တၢင်းၵိၼ်ဢၼ်လႂ်ၵေႃႈ ပေႃးဢၼ်ၶိုတ်းၵၢပ်ႈၼႃႇ ဢၼ်ႁဵတ်းမႃး ၶိုတ်းၵၢပ်ႈၶိုတ်းပၢၼ် တၢင်းၵိၼ်ၸိူဝ်းၼႆႉ မၼ်းႁဵတ်း ရႄႇတီႇမဵၵ်ႉ ႁဝ်းဝႃႈမၼ်းၶႅမ်ႉၼႆသေတႃႉၵေႃႈ ပိူၼ်ႈသႂ်ႇပႃး ထၢတ်ႈၶိၼ် ဢၼ်ႁဝ်းဝႃႈ ၶႅမ်ႇမီႇၶႄႇၼၼ်ႉၼေႃႈ ပိူၼ်ႈသႂ်ႇပႃးၸိူဝ်းၼႆႉ မၼ်းၵိၼ်ႁိုင်မႃးၵေႃႈ မၼ်းသၢင်ႈၼႂ်းတူဝ် ၼႂ်းတပ် ၼႂ်းပွတ်ႇႁဝ်း ၵူၼ်းႁဝ်းၵမ်ႈၼမ် မၼ်းပဵၼ် တပ်ဝႃႈ သႆႈဝႃႈ ပွတ်ႇဝႃႈ ၶူင်းၼႂ်းႁဝ်းၸိူဝ်းၼႆႉ လီၼႆၵေႃႈ ပိူဝ်ႈသင် ၵွပ်ႈပိူဝ်ႈႁဝ်းၵိၼ် တၢင်းၵိၼ်ဢၼ်ၶိုတ်းၵၢပ်ႈႁႅင်းၼႃႇ။ ပေႃးၶိုတ်းၵၢပ်ႈပူၼ်ႉၼႆ မိူၼ်ၸိူင်ႉၼင်ႇ ယႃႈၽိၼ်ႇယႃႈမႃႉၸိူဝ်းၼႆႉ ၼႆႉၶိုတ်းၵၢပ်ႈပူၼ်ႉ ၵေႃႈၸဵပ်းၵွႆပူၼ်ႉၼႆၼေႃႈ။ ၼႆႉ သီႇမဵဝ်းၼႆႉ တေလႆႈတွင်းဝႆႉ ပေႃးၶႂ်ႈဢႃႇယုယၢဝ်း ယႃႇပေၵိၼ် ဢၼ်ဢမ်ႇမႅၼ်ႈႁဝ်း ဢၼ်ဢမ်ႇထုၵ်ႇ ဢၼ်ဢမ်ႇမႅၼ်ႈႁဝ်းၼေႃႈ ဢၼ်ဢႃႇၼႃႇၸိူဝ်းၼႆႉ ဢၼ်သဵၼ်ႈလၢႆ ဢၼ်ၶိုတ်းၵၢပ်ႈ ပေႃးပဵၼ်သီႇမဵဝ်းၼႆၼႆၵေႃႈ ဢႃႇယုႁဝ်း ၶိုၼ်ႈတၢၼ်ႇယၢဝ်းၵေႃႈ မၼ်းတေယၢဝ်း ပေႃးဝႃႈႁဝ်းမေႃ ႁဝ်းၵူႈၵေႃႉ ဢၼ်လႂ်ပဵၼ်ပိုၼ်ႉထၢၼ်လီၵႂႃႇ ဢၼ်ၸွမ်းၼင်ႇဝႃႈ ၵေႃႉဢၼ်လူႉႁၢႆတၢႆၵႂႃႇၼၼ်ႉ ၺႃႇတၵႃႇၼိၸ သင်ႇၵႁေႃးၼႆႉ ႁဝ်းၵေႃႈတေလႆႈမီးလွင်ႈၶေႃႈၽွင်ႈယိုဝ်းယွင်ႈပၼ် ႁဝ်းဢမ်ႇလိုမ်းၵုင်ႇမုၼ်ငဝ်းၶဝ်။ မိူဝ်ႈတိုၵ်ႉမီးၸီးဝိတ်ႉသၢႆၸႂ်ၵေႃႈ ႁဝ်းမေႃၶေႃႈၽွင်ႈယိုဝ်းယွင်ႈၵၼ်၊ လူႉႁၢႆတၢႆၵွႆၵၼ်ၵေႃႈ ႁဝ်းၵေႃႈမေႃၸွႆႈၵၼ်ၼႃႇ။ ႁဝ်းပဵၼ်ၸၢဝ်းၶိူဝ်းၵူၺ်း ယၢင်ႇပုတ်ႉထၽႃႇသႃႇၵႂႃႇၸွႆႈၵၼ် မီးဢၼ်လႃႇ။ ႁဝ်းႁဵတ်းၵၢၼ်တၢင်းလီၵုသူဝ်ႇႁေလႄႈ ပိုၼ်ၽႄႈၵုသူဝ်ႇပၼ် ၸႅၵ်ႇၼၢႆၵုသူဝ်ႇပၼ်မၼ်းၼႆႉ ၼႆႉၵေႃႈပဵၼ်လွင်ႈတၢင်းႁဝ်း ၺႃႇတၵႃႇၼိၸ သင်ႇၵႁေႃး ပဵၼ်မင်ႇၵလႃႇလီ ဢၼ်ႁဝ်းဢမ်ႇလိုမ်း ၵေႃႉဢၼ်မီးၵုင်ႇမုၼ်ၼိူဝ်ဝၢၼ်ႈႁဝ်းမိူင်းႁဝ်း ဢိူင်ႇႁဝ်းယွင်းႁဝ်း ႁဝ်းဢမ်ႇလိုမ်းၵုင်ႇမုၼ်ၶဝ် ႁဝ်းမႃးႁဵတ်းယူႇႁဵတ်းတၢၼ်းပၼ်ၼႆႉၵေႃႈ မိူၼ်တင်းဝႃႈ ႁဝ်းၸွႆႈထႅမ်ပီႈၼွင်ႉၸိူဝ်ႉၶိူဝ်းႁဝ်း ၺႃႇတၵႃႇၼိၸ သင်ႇၵႁေႃးၼႆလႄႈ ဢၼ်ႁဝ်းႁဵတ်းသၢင်ႈႁၢင်ႈပွင် တၢင်းယူႇတၢင်းတၢၼ်းၼႆႉၵေႃႈ ယိၼ်းၸူးထိုင် ပေႃႈပဵၼ်ၸၢႆးမူး ၽူႈတႅမ်ႈၵႂၢမ်းႁွင်ႉၵႂၢမ်း မေႃသွၼ်ႁူၺ်ႈၸွႆး ၼႆႉ ႁဝ်းၵေႃႈယိၼ်းၸူးထိုင်မၼ်းၼႆႉ တၢင်းလီႁဝ်းႁဵတ်းသၢင်ႈႁၢင်ႈပွင်ၼႆႉၵေႃႈ ႁႂ်ႈလႆႈၵုမ်းၵႅမ် ထႅမ်ၸွႆႈပၼ်မၼ်းၸၢႆး တူၵ်းတီႈၸႃႉ ႁႂ်ႈလႆႈၶၢႆႉႁႃတီႈလီ၊ တူၵ်းတီႈၵီႈ ႁႂ်ႈလႆႈၶၢႆႉတီႈၽၢၵ်ႇ၊ တူၵ်းတီႈယၢၵ်ႈ ႁႂ်ႈလႆႈၶၢႆႉႁႃတီႈၶႅၼ်းၸႂ် ႁဵတ်းလူႇႁဵတ်းတၢၼ်း သေပဵၼ်ၵုသူဝ်ႇပၼ်မၼ်း။ ၵွပ်ႈမိူဝ်ႈပွႆးပီၵွၼ်းၶမ်းၼႆႉၼႆႉၵေႃႈ ႁႂ်ႈမၼ်းလႆႈႁူႉႁၼ်ႁူမ်ၸူမ်း သႃႇထု ဢၼုမေႃးတၼႃႇဢဝ်သေယဝ်ႉ ၵူၼ်းလူင်တင်းလၢႆ တၢင်းၵိၼ်တၢင်းယႅမ်ႉ တီႈယူႇတၢင်းသဝ်း ဢၼ်ၶႅမ်ႉဢၼ်လီ ပဵၼ်မႃးၵၼ်လီလီၶဝ်ၼၼ်ႉ ႁႂ်ႈလႆႈသႃႇထုႁူမ်ၸူမ်းၼႆႉ ႁႂ်ႈလႆႈပဵၼ်ၽွၼ်းၵႂႃႇၼႆႉ ႁဝ်းယိၼ်းဢၢၼ်းၸိူင်ႉၼႆ။ ၸိူဝ်းသူၵေႃႈၼႆႉၵေႃႈ ႁႂ်ႈလႆႈမေႃဢဝ်သင်ႇဝေႇၵၼၼ်ႉၼႃႇၼေႃႈ ဢၼ်မႅၼ်ႈႁဝ်း ဢၼ်ဢၢၼ်းၼႃႇ ဢၼ်သိၼ်လၢႆ ဢၼ်ၶိုတ်းၵၢပ်ႈ ၸိူဝ်းၼၼ်ႉၵေႃႈ ႁဝ်းၵေႃႈ ၼႆႉ ဢႃႇယုႁဝ်းတေယၢဝ်း ႁဝ်းလူဝ်ႇမေႃႁၵ်ႉသႃတူဝ်ႁဝ်း ယဝ်ႉၵေႃႈ မိူဝ်ႈပႆႇတၢႆၼႆႉ ႁဝ်းလူဝ်ႇလႆႈဢွၼ်ၵၼ်ႁဵတ်းဝႆႉၵၢၼ်တၢင်းလီၼႆႉ ဢွၼ်ၵၼ်ဝႃႈၸွမ်းၼေႃႈ။ မိူဝ်ႈပႆႇထဝ်ႈၼႆႉ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ် တၢင်းလီၼႆႉၼမ်ၼမ်။ မိူဝ်ႈပႆႇၸဵပ်းၼႆႉ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ် တၢင်းလီၼႆႉၼမ်ၼမ်။ မိူဝ်ႈပႆႇတၢႆၼႆႉ မိူဝ်ႈပႆႇတၢႆၼႆႉ လီႁဵတ်းဝႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ် တၢင်းလီၼႆႉၼမ်ၼမ်။ ဢွၼ်ၵၼ်တွင်းၵိုမ်း ယႃႇပေလိုမ်း ႁႂ်ႈၸိူဝ်းသူၵေႃႈ ႁႅင်းလီၵိုၵ်းပိုၼ်း မိူဝ်ႈပႆႇထဝ်ႈ ပႆႇၸဵပ်း ပႆႇတၢႆၼႆႉၼႃႇ ႁႂ်ႈႁဵတ်းဝႆႉၵၢၼ်တၢင်းလီၼမ်ၼမ် ၵၢၼ်ႁၢင်ႈလီၵိုၵ်းပိုၼ်းၼၼ်ႉ ႁႂ်ႈလႆႈမေႃႁဵတ်းသၢင်ႈႁၢင်ႈပွင်ၼႆႉ ၵၢၼ်တႃႇၼ သီႇလ ၽႃႇဝၼႃႇၵေႃႈ ယႃႇပေၽၵ်းဝၢင်းပူင်ၼႆလႄႈ ႁႂ်ႈလႆႈၶတ်းၸႂ်ႁဵတ်းယႂ်ႇႁဵတ်းလူင်ဝႆႉ ဢိင်ပိုင်ႈမုၼ်ငဝ်း တႃႇၼ သီႇလ ၽႃႇဝၼႃႇ ႁဝ်းလႆႈသၢင်ႈႁၢင်ႈပွင်ၼႆႉ ႁႂ်ႈလႆႈဢဝ်ၼွၼ်းထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ သိူဝ်းသႃႇ တီႈၵတ်းတီႈယဵၼ် တီႈမီးၽေးၶဵၼ် ၼင်ႇၸႂ်ယိူင်းဢၢၼ်း ယႃႇႁၢင်ႉယႃႇႁၢၼ် ယႃႇၵၢၼ်ယႃႇတၢင်း ၵူႈၵိၼ်းၵူႈၼၢႆး ၵူႈယိင်းၵူႈၸၢႆး ပဵၼ်ၵေႃႉလိပ်းၵေႃႉတၢႆ ၵေႃႉႁၢႆၵေႃႉယၢမ်း တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇ